သုင်ၶႃႈ မိူဝ်ႈၼႆႉၵေႃႈ ထူပ်းၶၢဝ်ႇ ၼႂ်းဝၼ်းထီႉ 11 လိူၼ်ထူၼ်ႈ 9 2024။ မိူဝ်ႈသွင်သၢမ်ဝၼ်းပူၼ်ႉမႃးၼႆႉၼေႃႈ သိုၵ်းၵူဝ်းၵၢင်ႉ ႁၼ်ၵိၵ်ႈတၢၼ်ႇသိုၵ်းဝႃႉ ၵူတ်ႇထတ်းဢေႃႈၵေႃႈ ၶႂ်ႈၸၢမ်းၶွင်တူၺ်းၼႆဝႃႇ။ ၶႂ်ႈၸၢမ်း သိုၵ်းဝႃႉ ယႃႇႁၢမ်ႈၵႂႃႇၼႆဝႃႇ၊ ၸုမ်းလႂ်ႁၢမ်ႈၽၢၼ်ႇ တီႈၵိၵ်ႈတၢၼ်ႇႁဝ်းၼႆႉ ႁၢမ်ႈပူၼ်ႉၵႂႃႇၼႆဝႃႇ။ ၵမ်းၼႆႉ ၶဝ်ၸိူဝ်းၶဝ်ဢမ်ႇထွမ်ႇဢႃႈ သွင်ၵေႃႉတၢင်ႇတၢင်ႇၵၼ်ၼႃႇ၊ ၵေႃႉဝႃႉၵွင်ႈသၵ်ႉမၼ်း ၵွႆပႆသွင်တီႈ ၵွႆပႆသွင်ၵေႃႉတီႈလဵဝ်ၼႃႇ လမ်းယိုဝ်းၶဝ်ၼႆႉၵေႃႈၼႃႇ။ ၽိူဝ်ႇမႃးမိူဝ်ႈဝၼ်းမိူဝ်ႈၼႆႉ မိူဝ်ႈဝၼ်းမိူဝ်ႈၼႆႉၼႆႉ သိုၵ်းၵူဝ်းၵၢင်ႉ ဢမ်ႇၵႄႈၼပ်ႉၸႂ်ဝႃႈ တီႈမိူင်းယေႃၼႃႇ။ ဢဝ်ၵႃးသၢမ်သီႇလမ်း လမ်းသၵ်ႉမၼ်းဝႃႉၶိုၼ်းၼႆလူး။ လမ်းယိုဝ်းဝႃႉၶိုၼ်း။ ဢၼ်ၼႆႉၼႃႇ ပိူၼ်ႈၶႂ်ႈဢဝ်တႆးႁဝ်းတူၺ်း ႁႂ်ႈပဵၼ်တွၼ်ႈသွၼ် ႁႂ်ႈတူၺ်းသေ လႆႈထတ်းသၢင်တူၺ်း ၼႂ်းၸုမ်းပႃႇတီႇမႂ်ႇသုင်ဝၢၼ်ႈႁႆးၼႆႉ။ ပေႃးပိူၼ်ႈလႆႈသုမ်းႁတ်းႁဵတ်း တူၺ်းဢၼ်ၼၼ်ႉ ပလွင်ဢဝ်ၸႄႈဝဵင်းသူတၢႆၼၼ်ႉ ဢဝ်ၸႄႈဝဵင်းသူတၢႆ ဢဝ်သင်တၢႆ ဢဝ်ၵူၼ်းတႆးတၢႆ ပႅတ်ႇၸဵတ်းပႅတ်ႇၵေႃႉ ၶူဝ်းလၢႆးၶိုၼ်ႈမိူဝ်းၵေႃႈ ယွၼ်ႉဢၼ်ၼၼ်ႉလႄႈ။ ဢဝ်ပီႈၼွင်ႉၸိူဝ်ႉၶိူဝ်းတႆးတၢႆ ဢဝ်ၵူၼ်းသူၵေႃႈတၢႆ ဢၼ်ဢဝ်တၢင်ႇၵႃးၵႂႃႇမိူဝ်း ၵႃးပေႃႇတႅတ်ႉ ၵႃးပေႃႇတႅတ်ႉ ဢဝ်ႁႅမ်မႅတ်ႈ 50 ၵေႃႉ ဝၼ်းၼၼ်ႉ ပွႆႇဝႆႉၶိုၼ်းသီႇႁႃႈၵေႃႉ ၼႆႉၶဝ်ပွႆႇတၢႆလၢႆလၢႆ ၶဝ်ဢမ်ႇႁၵ်ႉလုၵ်ႈၼွင်ႉတပႄးၶဝ်။ ၵူၼ်းလူင်ၶဝ် ၶဝ်ဢမ်ႇႁၵ်ႉ ၶဝ်ၵူဝ်တုမ်ႉတိူဝ်ႉၼႃႈၵၢၼ်ၶဝ် ၶဝ်ၵူဝ်ဢူၺ်းလီၶဝ် ၸင်းၶဝ် ၶဝ်ၵူဝ်ပိူၼ်ႈဢႃႈ ပေႃးပိူၼ်ႈၼႃႇ ပေႃးပဵၼ်ၸိူဝ်ႉၶိူဝ်းတႆးလႆႈ ၶဝ်ဢမ်ႇၵူဝ် ၶဝ်ႁၢႆႉတေႃႇၼႃႇ ယင်းဢိၼ်းၵေႃႈဢမ်ႇလႆႈ။ သူဢုပ်ႇလိၵ်ႈႁဵတ်းလိၵ်ႈ ၵိုတ်းတိုၵ်းၵၼ်မႃးၼႆႉ သၢမ်သီႇႁႃႈပွၵ်ႈယဝ်ႉၼႆႉ ၵေႃႈဢမ်ႇႁၼ်မၼ်းလဵပ်ႈလွႆး ၵေႃႈဢမ်ႇႁၼ်မၼ်းယဝ်ႉယႃႇလီပွၵ်ႈ။ ၽၢႆႇၼိုင်ႈၵိုတ်း ၽၢႆႇၼိုင်ႈၵေႃႈလမ်းယိုဝ်းတိၵ်းတိၵ်း ၵေႃႈလႆႈဝႃႈတိုၵ်ႉလမ်းယိုဝ်းၵၼ် ဝႃႈမိူဝ်ႈၸိူင်ႉၼႆၵေႃႈ ပၢတ်ႇၵၼ်ထႅင်ႈဢီႈဝၼ်းၼႆႉ။ မၼ်းပဵၼ်ၼႆၼႆၶႃႈၼႃႇ။ ၶိူဝ်းပိူၼ်ႈလႄႈၶိူဝ်းႁဝ်း မၼ်းပိူင်ႈၵၼ်၊ သိုၵ်းပိူၼ်ႈလႄႈသိုၵ်းႁဝ်း မၼ်းပိူင်ႈၵၼ်။ မၼ်းပိူင်ႈၵၼ်။ ဢၼ်ၼႃႇ ၵၢၼ်ဝႃႈႁဝ်းလႆႈႁၵ်ႉၵၼ်တႄႉတႄႉၼႆႉ ၶိူဝ်းတႆးၼႆႉ မၼ်းမီး မၼ်းၸႂ်ႈၸႂ်ႉတေႃးသ မေႃးႁ မႃႇၼ သႂ်ႇၵၼ်ဝႆႉ။ ဢၼ်ၼႆႉၼႃႇ ၵူၼ်းလူင်တႆး ပဵၼ်တပ်ႉသိုၵ်းတႆး ဢၼ်ၸိုဝ်ႈဝႃႈ ပႃႇတီႇမႂ်ႇသုင်ဝၢၼ်ႈႁႆးၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉၵေႃႈ မႂ်ႇသုင်ၵေႃႈလႆႈဝႃႈမိူၼ်ၼၼ်။ ၶႃႈမႃး ပေႃးပိူၼ်ႈပွင်ႇပိူၼ်ႈလႃႇၵေႃႈ သမ်ႉၸႂ်လမ်ၸႂ်ၵမ်ႇ သမ်ႉမႃးၸေးမႃးလႃႇ မႃး မႃးႁဵတ်း မႃး မႃးဝႃႈ မႃးယူႇဢဝ်တူဝ်လွတ်ႈမႃး။ မႂ်းမႃးဝႃႈ မႂ်းမႃးႁဵတ်း ၵၢၼ်မိူင်း မႂ်းယူႇတၢင်းပိူၼ်ႈၼႆဝႃႈ မႂ်းသမ်ႉမႃးႁဵတ်း ႁဝ်းၼႆႉ ႁဝ်းႁဵတ်း ႁဝ်းလုၵ်ႉၽိုၼ်ႉၼႆၼႃႇ။ ပေႃးပိူၼ်ႈဝႃႈသမ်ႉမႃးၼႆၼႃႇ ပေႃးၵူၼ်းမိူင်းဝႃႈ တူၵ်းယွၼ်းၵႂႃႇၼႃႇ ၶဝ်သမ်ႉတေဝႃႈၼႆ။ ဝၼ်းမိူဝ်ႈၼႆႉၼႆႉ သူထတ်းသၢင်တူၺ်းလႄႈ ဝႃႈပိူၼ်ႈႁၵ်ႉၵူၼ်းပိူၼ်ႈၼႆႉ တၢႆသွင်ၵေႃႉ ပိူၼ်ႈလမ်းတမ်ႇလူဝ်ႇဝႃႈဝႆႉၼႆ ဢမ်ႇၵူဝ်ၼႃႇ။ မီးတႄႉသူ လႅၼ်ႈႁႃၵူၼ်းဝႃႈၵုမ်းႁူဝ်သူ ဝၼ်းမိူဝ်ႈၼႆႉ သူထတ်းသၢင်တူၺ်းလႃႈ။ မီးတႄႉသူ ပေႃးတႆးႁၢႆႉၼႃႇ ၵႂႃႇႁွင်ႉပိူၼ်ႈမႃးယိုဝ်းတႆး ဢၼ်ၼႆႉၼႃႇ သမ်ႉမႃးၸုၵ်းလုၵ်ႉၽိုၼ်ႉ သမ်ႉမႃးၵုမ်းႁၢႆႉ ႁတ်းႁၢၼ် ၵျႃႉၶႅၼ်ႇ ဢဝ်လုၵ်ႉၽိုၼ်ႉ ယိပ်းၵွင်ႈမႃးတႄႉလႄႈ မႃးႁၢႆႉတႄႉလႄႈၼေႃႈ ၵေႃႈမႃးမႄႈၶႅင်ႈၼႆၼၼ်ႉ ပေႃးသူႁၢႆႉယူႇ တွင်ႈတိုၵ်းမၼ်း တိုၵ်းဢမ်ႇမႃးပဵၼ်ၵူၼ်းၶိူဝ်းႁဝ်း မႃးၶိူဝ်းလႂ်ၵေႃႈယဝ်ႉ မႃးပဵၼ်ၵူၼ်းၶိူဝ်းႁဝ်း လူဝ်ႇႁၢႆႉမၼ်းလႅဝ် လူဝ်ႇတၢပ်ႈမၼ်းလႅဝ်။ ၼႆႉ လွင်ႈၼႆႉ သူလူဝ်ႇထတ်းသၢင်တူၺ်း ဝၼ်းမိူဝ်ႈၼႆႉ ထတ်းသၢင်တူၺ်း ဝႃႈသူႁဵတ်းသင်ယူႇ ဝၼ်းမိူဝ်ႈၼႆႉ ပေႃးသူတိုၵ်ႉလႅၼ်ႈၸွမ်းၵူၼ်းၼႆႉ ၺႅပ်ႈၺႅပ်ႈၺႅပ်ႈ ပိူၼ်ႈၸႂ်ႉႁဵတ်းသင်ၵေႃႈ ႁဵတ်းလႆႈတႄႉ။ ဢိၼ်ႇၼႆႉ ၸုမ်းႁူဝ်ဢမ်ႇၵိုတ်း ယုမ်ႇၵေႃႈ ပေႃးတူၺ်းလႄႈ သူဢဝ်ၸႂ်ၵူၼ်းလူင်သူၵူၺ်းၼႃႇ၊ ၵူၼ်းလူင်သူ မၼ်းႁပ်ႉငိုၼ်းမႃးလူး၊ မၼ်းႁပ်ႉငိုၼ်း မၼ်းပဵၼ်ၼီႈပဵၼ်သိၼ် မၼ်းပဵၼ်ႁပ်ႉငိုၼ်းႁပ်ႉၵွင်ႈလႄႈ ပိူၼ်ႈမႃးလူး၊ ၵေႃႈမၼ်းၵေႃႈလႆႈႁဵတ်းၸွမ်းပိူၼ်ႈ၊ မၼ်းယွမ်းၶၢႆၽႅၼ်ႇလိၼ်မၼ်း၊ မၼ်းယွမ်းၼမ်လိူဝ်ႁိူၼ်းမၼ်း လႃႈသဵဝ်ႈမႃးၶီႇမႃးယဵဝ်ႈသႂ်ႇ မၼ်းဢမ်ႇႁူႉဢမ်ႇႁၼ် မၼ်းဢမ်ႇႁတ်းတၵ်ႉသဵင်ၼႃႇ ယိင်းသေထႅင်ႈၼၼ်ႉ။ သူဢမ်ႇထတ်းသၢင်တူၺ်းလႃႈ ဝၼ်းမိူဝ်ႈၼႆႉ ၵူၼ်းၶိူဝ်းတႆးၺႃးယၢင်ႇလၢႆလၢႆ ၵူၼ်းသိုၵ်းပိူၼ်ႈမိူင်းပၢႆႈ ပၢႆႈသူပၢႆႈလီလီ ပေႃးသူပၢႆႈလီ မႃးၸွႆႈႁဵတ်းသိုၵ်းႁဵတ်းသင် ထၢင်ႇမႃးမိူဝ်းတၢင်းၵိုတ်း တေလႆႈႁဵတ်းသိုၵ်းၵူႈႁိူၼ်းဝႃႈၵမ်းၼႆႉ မိူဝ်းတၢင်းၸၢၼ်းၵေႃႈ မိူဝ်းႁႃၵဝ်းတၢင်းၸွၵ်ႇၵူႇဢၢင်ႇတေႃႇ မိူဝ်းႁႃၵဝ်းၼၼ်ႉၼႃႇ ၶၢၼ်းၵူၼ်းတေလႆႈႁဵတ်းၵူႈႁိူၼ်း ၵူႈႁိူၼ်းဝႃႈ။ ၵမ်းၼႆႉသမ်ႉ ဝူၼ်ႉလႆႈလႃႈ ဝၼ်းမိူဝ်ႈၼႆႉ ဢဝ်ႁဵတ်းသိုၵ်းသူဝၼ်း ၵူႈႁိူၼ်း ၵူႈႁိူၼ်း ဢမ်ႇႁဵတ်းသင် သူဢမ်ႇႁဵတ်းသင် သူတိုၵ်းမၢၼ်ႈဝႃႈ ဝၼ်းမိူဝ်ႈၼႆႉ သူဢွၼ်ပိူၼ်ႈမႃးပေႉၵိၼ်တႆးၵၼ်လူး ဢဝ်ပိူၼ်ႈၵႂႃႇၵေႃႈ ဢဝ်မႃးႁႃလမ်းတိုၵ်းတႆး မႃးယႃႉတႆးၵၼ်လူး ပႆႁဵတ်းသိုၵ်းသူၵေႃႈ မိူၼ်တင်းဝႃႈ ၵႂႃႇႁဵတ်းႁႂ်ႈၽိူမ်ႉ ႁႂ်ႈၵူၼ်းသူၼမ်ၶိုၼ်ႈမႃး လႄႈ မႃးႁဵတ်းတင်းၸိူဝ်ႉၶိူဝ်းတႆးႁဝ်းၵူၺ်း။ ၵွပ်ႈပိူဝ်ႈသူဢမ်ႇႁဵတ်းတႃႇၵၢၼ်ဝၢၼ်ႈမိူင်းၼႃႇ ဝၼ်းမိူဝ်ႈၼႆႉ သူဢမ်ႇႁဵတ်းတႃႇၸိူဝ်ႉၶိူဝ်းတႆးၼႃႇ ဝၼ်းမိူဝ်ႈၼႆႉ ပေႃးပိူၼ်ႈၵူၼ်းၼိုင်ႈ ပွင်ႉပွင်ႉၶၢင်ႉၶၢင်ႉ သူၵေႃႈၸႂ်လမ်ၸႂ်ၵမ် သူၵေႃႈဝႃႈ ပိူၼ်ႈဝႃႈ ဢမ်ႇႁူႉဢမ်ႇႁဵတ်းယူႇ ၵႆႈၵူၼ်းႁၢႆႉၼႆႉ ပိူၼ်ႈဢုပ်ႇလေႃႇ ၼႆႉ သမ်ႉဝႃႈၼႆၼႃႇ ပိူၼ်ႈပွင်ႉပိူၼ်ႈထႃႈၼႆႉၵေႃႈ ပိူၼ်ႈႁၼ်လွၵ်းလၢႆး သူႁဵတ်းယူႇ ဝၼ်းမိူဝ်ႈၼႆႉၼႃႇ မၼ်းၸႂ်ႈမၢၼ်ႇမႅၼ်ႈလွင်ႈတၢင်းမၼ်း တေဢဝ်ၸိူဝ်ႉၶိူဝ်းၼိူဝ်ႉလိူတ်ႈတႆးႁဝ်းၸူမ်ႁၢႆ ၸိူဝ်ႉၶိူဝ်းႁဝ်းတေတၢႆၼႆ သူဢမ်ႇဝူၼ်ႉမႅၼ်ႈႁဵတ်းၸိူင်ႉၼႆ သူဝူၼ်ႉဢဝ်ၵူၼ်းလူင် တႃႇတေၵိၼ်ၵျေႃႇၼႃႈႁိူၼ်းတႃယေးမၼ်းၼႆ ၵမ်းၵႃႈလႄႈတီႈၵႃႈလႄႈမိူင်းမိူင်းၼႆ ႁဵတ်းၼႆၵၼ်ၼႃႇ ဝႃႈသမ်ႉမႃးႁဵတ်းၵိၼ်ၵၢၼ်မိူင်း ႁဵတ်းၵိၼ်ၵၢၼ်ႁဵတ်းသိုၵ်း ႁဵတ်းဢဝ်လုၵ်ႉၽိုၼ်ႉ လုၵ်ႉၽိုၼ်ႉမႃး ယၢင်ႈပွင်လုၵ်ႉၽိုၼ်ႉ မၼ်းလႆႈၸီႉ တမ်ႇလိူဝ်ပွတ်းႁွင်ႇ မၼ်းၵိုတ်းဢိတ်း ဝၼ်းမိူဝ်ႈၼႆႉ ႁွင်ႇၵိုတ်းၵႃႈလႂ် ထၢမ်မႃးတူၺ်းတူၺ်း ယူႇပိူၼ်ႈလိုပ်ႈသူ ဢၼ်ၼႃႇ ၽၢႆႇၼႂ်းပီ 2 ပီၼႆႉ ပိူၼ်ႈပၼ်ယူႇဢိတ်း ဝၼ်းၼႆႉ ပွတ်းႁွင်ႇ ယူႇပႂ်ႉတူၺ်းလႄႈ ၵမ်းၼႆႉ ၶဝ်ၵေႃႈဢမ်ႇယူႇလႄႈ ၵမ်းၼႆႉ ၶဝ်တေမႃးႁႃၽိုတ်ႉပွတ်းၸၢၼ်း မႃးႁႃၵဝ်းပွတ်းၸၢၼ်းၼႃႇ ထူဝ်းမႃးပွတ်းၸၢၼ်းၼၼ်ႉၼႃႇ။ ပေႃးပိူၼ်ႈဝႃႈ ၶဝ်ၵေႃႈၼႄဝႃႈ ၵူၼ်းၼႆႉပဵၼ်ၵူၼ်းၶူဝ်းလၢႆး ၵူၼ်းၶူဝ်းလၢႆး ၶူဝ်းလၢႆးၶူဝ်းလီသင် ၵူၼ်းမိူင်းၼႆႉ ၵူၼ်းမိူင်းလၢႆးႁဵတ်းသူ မၼ်းမၢၼ်ႇမႅၼ်ႈႁဵတ်း ႁဝ်းလၢမ်းလႆႈ ၵူၼ်းမိူင်းၵေႃႈ တွင်ႈဝႃႈလႆႈလႃႇလႆႈၵႃႈ ၵေႃႈယွၼ်ႉပိူဝ်ႈသူၵဵပ်းၵိၼ်ၶွၼ်ႇၵူၼ်းမိူင်းလူး သူၵဵပ်းဢဝ်လုၵ်ႈဢဝ်လၢၼ် ၸိူဝ်ႉၶိူဝ်းတႆးၵႂႃႇလူး သူဢမ်ႇၵႂႃႇႁဵတ်းသင်လႃႇ ၵႂႃႇႁဵတ်းၵူၼ်းၸႂ်ႉသူၵေႃႈဢမ်ႇၸႂ်ႈ ၵႂႃႇပႂ်ႉယၢမ်းမၼ်းသူၵေႃႈလူး ယူႇပိူၼ်ႈၶႂ်ႈဢဝ်တၢႆၵေႃႈဢဝ်တၢႆ သူၶႂ်ႈယၢင်ႈၵေႃႈႁဵတ်းဢေႈ တူမ်ႈၼိုင်ႈၵႂႃႇယိုဝ်းႁႄႇလီႇၶွပ်ႉတႃႇမၢၼ်ႈၼႆတီႈ ၶိူဝ်းမိၼ်မၢၼ်ႈတီႈ ၶိူဝ်းမိၼ်မၢၼ်ႈမီးတီႈလႃႈသဵဝ်ႈတီႈၼၼ်ႉ ၺွပ်းယိုဝ်းၵၼ်လႄႈၼၼ်ႉ တီႈၼၼ်ႈ တီႈၵျွၵ်ႉမႄးၵၼ်လႄႈ မိူဝ်ႈၼၼ်ႉၼၼ်ႉ ၺွပ်းဢဝ်ၵႂႃႇသူင်ႇမၼ်းလႃႈသဵဝ်ႈၼေႃႈ တိတ်းၶွၵ်ႈတေႃႈလဵဝ် ပႆႇဢွၵ်ႇၵၼ်ယူႇ။ ၼၼ်ႉၼႃႇ လၢႆးဢၼ်ဝႃႈ ႁဝ်းဢမ်ႇႁၵ်ႉလုၵ်ႈၼွင်ႉတပႄးႁဝ်း ႁဝ်းဢမ်ႇႁၵ်ႉၸိူဝ်ႉၶိူဝ်းႁဝ်းၼႆႉ ၵူၺ်းၵႃႈၼႆႉၵႄႈ ဢွၵ်ႇဢေႃၵူၼ်းလူင်တႆး ၸုမ်းသူၼႆႉၼႃႇ သူထတ်းသၢင်တူၺ်း ဝၼ်းမိူဝ်ႈၼႆႉ ပေႃးၵဝ်ပွင်ႉၵဝ်လႃႇ ၵဝ်ဝႃႈၵဝ်လႃႇ မၼ်းယူႇတီႈလႃႇႁိုင်မႃး ၵၢၼ်သဵတ်ႈ ပႃႇလႃႇ ၵဵပ်းၶွၼ်ႇ ၵဵပ်းၵူၼ်း ၵဵပ်းသင်ၵႂႃႇ ၵဵပ်းမႃး ပီယၢဝ်းၶၢဝ်းႁိုင် ဢမ်ႇႁၼ်ၵႂႃႇတူဝ်ႈတွၼ်း ဢၼ်ၼၼ်ႉၼႃႇ ထွႆလင် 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 ဝႃႈတေၶိုၼ်ႈၶွင်ႈၾႆး တေမႆႈႁူဝ်သူ ပႃးႁိူၼ်းသူ ဝၼ်းမိူဝ်ႈၼႆႉ သူဢမ်ႇႁၼ်ၼႃႇ ၼႆ ဝၼ်းမိူဝ်ႈၼႆႉ သူတိုၵ်ႉမႃးႁႃၵဝ်းၵၼ်တႆး မႃးႁႃယႃႉတႆး သႄႉတႆး ၼႄတႆး ႁဵတ်းတၢင်းတႆးၵေႃႈ ၵႂႃႇပဵၼ် ၵေႃႈသိုၵ်းတႆးႁဝ်းတႄႉ ၺွပ်းလႆႈၵေႃႈ ဢဝ်ပႅတ်ႈ မတ်ႉပေပိၵ်ႇ ယိုဝ်းပႅတ်ႈ ဢမ်ႇဝႆႉၵႃႈၶၼ်သင်ဢိတ်း ၼႆႉ ပိူၼ်ႈၼႆႉ ၵူၼ်းမၼ်းတၢႆသွင်ၵေႃႉ ၽၢႆႇၼၼ်ႉၼၼ်ႉ ဝႃႉပိူၼ်ႈၵေႃႈ ဢမ်ႇဝႆႉလူး ၼၼ်ႉၼႃႇ ၶႄႇၵူဝ်းၵၢင်ႉ လမ်းၶီႇၵႃႉ သၢမ်သီႇလမ်း ပေႃးဝႃႈမိူဝ်ႈၼႆႉၼႆႉ လမ်းသၵ်းမၼ်း သိုၵ်းဝႃႉ တၢင်းမိူင်းယေႃ ပိူၼ်ႈၼႆႉၼေႃႈ တူၺ်းလႄႈၼႃႇ ႁဵတ်းၼႆ ပိူၼ်ႈ ၵူၼ်းတၢႆသွင်ၵေႃႉ ပိူၼ်ႈႁၢႆႉတႄႉ မိူၼ်ၸုမ်းတႆး ၸုမ်းပႃႇတီႇမႂ်ႇသုင်ပၢၼ်ႁႆး ဢဝ်ၸီႉဝဵင်းတၢႆ ဢဝ်ၸီႉတွၼ်ႈၸီႉတၢႆ ယဝ်ႉလၢႆလၢႆ ဢဝ်ၵူၼ်းႁဝ်းၵႂႃႇႁဵၼ်း ၵႃႈပေႃးတႅတ်ႈဢေႃႈ တႄႉမၼ်း 40-50 ၵေႃႉၼႃႇ ပေႃးလွင်ႈႁၢမ်းပႅတ်ႈ ယဝ်ႉလၢႆလၢႆ ပေႃးၶဝ်တၢင်ႇၵႃႈမၼ်းၶိုၼ်းၼႆႉ ယႃႇဝႆႉၸႂ်ၵတ်းၵတ်း ဝႃႈတေ မိူၼ်ႁဵတ်းႁဝ်း ဢီႈသႂ်ႇတွၵ်ႇသႂ်ႇၼႆႉ ၵႃႈၼႆႉၵႃႈၼႃႇ ၵႃႈၼႆႉၵႃႈၼႃႇ ပၢႆးဝူၼ်ႉႁဝ်းၼႆႉ ပၢႆးဝူၼ်ႉပိူၼ်ႈ တၢင်းႁဵတ်းႁဝ်း တၢင်းႁဵတ်းပိူၼ်ႈ ပိူင်ႈၵၼ် ၵွပ်ႈပိူဝ်ႈႁဝ်းဢူၼ်ႈဢွၼ်ႇၼႃႇ လႄႈ ပဵၼ်ၶီႇႁူဝ်ႁဝ်း ယဵပ်ႇႁူဝ်ႁဝ်းၼၼ်ႉၼႃႇ ထတ်းသၢင်တူၺ်းလႄႈ ဝၼ်းမိူဝ်ႈၼႆႉ ပေႃးသူတိုၵ်ႉႁဵတ်းၼႆ ပေႃးတႃႇတႆးသူသမ်ႉႁၢႆႉ ၶႅၼ်းၼႃႇ ႁၢႆႉၼႃႇ ယူႇၵၼ်လႄႈၵေႃႈ တမ်းတိုၵ်းတမ်းယိုဝ်း ၼိူဝ်ႁိူၺ်းၼိူဝ်လွႆၵေႃႈ တိုၵ်ႉႁႃသၢမ်သီႇငႃးၵၼ် လမ်းၽႅတ်ႈလမ်းၵဝ်းၵၼ်လီလီ ဝၼ်းမိူဝ်ႈၼႆႉ ၸုမ်းပႃႇတီႇမႂ်ႇသုင်မိူင်းတႆး ႁဵတ်းၵၢၼ်ၼၼ်ႉပိူၼ်ႈၵေႃႈ ဢမ်ႇႁဵတ်းၵၢၼ်ပုၼ်ႈတႃႇၵိူဝ်ႁိူဝ်းတႆး ၵဵပ်းၶွၼ်ႇၵိၼ်ၵူၼ်းမိူင်းတႆးၵေႃႈယဝ်ႉဝႃႈ ဢဝ်လုၵ်ႈဢဝ်လၢၼ်တႆးၵႂႃႇႁဵတ်းၵၢၼ်ၼၼ်ႉ ပုၼ်ႈတႃႇၸိူဝ်ႉၶိူဝ်းပိူၼ်ႈၵေႃႈ ဢမ်ႇဢဝ်တႆးၶိုၼ်ႈယႂ်ႇလႆႈ။ ၵူၼ်းဢွၼ်ႇၼႆႉ သူထတ်းသၢင်လႆႈလႄႈ ဝၼ်းမိူဝ်ႈၼႆႉ ပေႃးသူဢမ်ႇယုမ်ႇၵေႃႈ သူတူၺ်းၵေႃႈႁူႉ သူဢမ်ႇလႆႈလဵၼ်ႈၾူၼ်းလႄႈၼႆၵေႃႈ သူၵေႃႈလၢမ်းတူၺ်းၵေႃႈ တႃႇၼႆႁူႉၵႃႈ မၼ်းၸႂ်ႈသူႁဵတ်းသင် ဝၼ်းမိူဝ်ႈၼႆႉ။ မႂ်ႇသုင်ၶႃႈ။